မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆး ၸိူဝ်းမွၵ်ႈဝႆႉ တွၼ်ႈ 76 ၼႃႇၼေႃႈ။ တူဝ်ၽႅတ်ႈသဵင်ၶၢတ်ႇ ၵ ၽႅတ်ႈၼႆႉ မၼ်းလႆႈမႃးပဵၼ်ထႅင်ႈၸုမ်းၼိုင်ႈၶႃႈၼေႃႈ။ ၸုမ်း ၵ ၽႅတ်ႈၼႆႉၵေႃႈ တေမီး 10 တူဝ်မိူၼ်ၵၼ်ၶႃႈ၊ မီး 10 တူဝ်။ ၵ ၵ ၽႅတ်ႈ ၽူႈၵွၼ်ႇတၢင်းသုတ်းၼႆႉ တေမႃး ၵ ၵ ၽႅတ်ႈ လၢႆလၢႆၶႃႈၼေႃႈ။ ၵ ၵ ၽႅတ်ႈ သဵင်တေဝႃႈႁိုဝ်ၼႆ ဝႃႈတူၺ်းၸွမ်းၵၼ်ၶႃႈ။ ၵ ၵ ၽႅတ်ႈ ၵတ်ႇ၊ ၵ ၵ ၽႅတ်ႈ ယၵ်း ၵၵ်ႇ၊ ၵ ၵ ၽႅတ်ႈ ယၵ်းၸမ်ႈ ၵၵ်ႈ၊ ၵ ၵ ၽႅတ်ႈ ၸမ်ႈၼႃႈ ၵတ်း၊ ၵ ၵ ၽႅတ်ႈ ၸမ်ႈတႂ်ႈ ၵၵ်ႉ၊ ၵ ၵ ၽႅတ်ႈ ယၵ်းၶိုၼ်ႈ ၵၵ်ႊ။ ၵၵ် ၵၵ်ႇ ၵၵ်ႈ ၵတ်း ၵၵ်ႉ ၵၵ်ႊ ၼႆၶႃႈ။ ၶ ၵ ၽႅတ်ႈ ၶၵ်၊ ၶ ၵ ၽႅတ်ႈ ယၵ်း ၶၵ်ႇ၊ ၶ ၵ ၽႅတ်ႈ ယၵ်းၸမ်ႈ ၶၵ်ႈ၊ ၶ ၵ ၽႅတ်ႈ ၸမ်ႈၼႃႈ ၶၵ်း၊ ၶ ၵ ၽႅတ်ႈ ၸမ်ႈတႂ်ႈ ၶၵ်ႉ၊ ၶ ၵ ၽႅတ်ႈ ယၵ်းၶိုၼ်ႈ ၶၵ်ႊ။ ၶၵ် ၶၵ်ႇ ၶၵ်ႈ ၶတ်း ၶၵ်ႉ ၶၵ်ႊ။ င ၵ ၽႅတ်ႈ ငၵ်၊ င ၵ ၽႅတ်ႈ ယၵ်း ငၵ်ႇ၊ င ၵ ၽႅတ်ႈ ယၵ်းၸမ်ႈ ငၵ်ႈ၊ င ၵ ၽႅတ်ႈ ၸမ်ႈၼႃႈ ငၵ်း၊ င ၵ ၽႅတ်ႈ ၸမ်ႈတႂ်ႈ ငၵ်ႉ၊ င ၵ ၽႅတ်ႈ ယၵ်းၶိုၼ်ႈ ငၵ်ႊ။ ငၵ် ငၵ်ႇ ငၵ်ႈ ငၵ်း ငၵ်ႉ ငၵ်ႊ။ ၸ ၵ ၽႅတ်ႈ ၸၵ်၊ ၸ ၵ ၽႅတ်ႈ ယၵ်း ၸၵ်ႇ၊ ၸ ၵ ၽႅတ်ႈ ယၵ်းၸမ်ႈ ၸၵ်ႈ၊ ၸ ၵ ၽႅတ်ႈ ၸမ်ႈၼႃႈ ၸၵ်း၊ ၸ ၵ ၽႅတ်ႈ ၸမ်ႈတႂ်ႈ ၸၵ်ႉ၊ ၸ ၵ ၽႅတ်ႈ ယၵ်းၶိုၼ်ႈ ၸၵ်ႊ။ ၸၵ် ၸၵ်ႇ ၸၵ်ႈ ၸၵ်း ၸၵ်ႉ ၸၵ်ႊ။ ဢ ၵ ၽႅတ်ႈ ဢၵ်၊ ၶၢမ်ႈလူင်းမႃးတေႃႇထိုင် ဢ ၼေႃႈ။ ဢ ၵ ၽႅတ်ႈ ဢၵ်၊ ဢ ၵ ၽႅတ်ႈ ယၵ်း ဢၵ်ႇ၊ ဢ ၵ ၽႅတ်ႈ ယၵ်းၸမ်ႈ ဢၵ်ႈ၊ ဢ ၵ ၽႅတ်ႈ ၸမ်ႈၼႃႈ ဢၵ်း၊ ဢ ၵ ၽႅတ်ႈ ၸမ်ႈတႂ်ႈ ဢၵ်ႉ၊ ဢ ၵ ၽႅတ်ႈ ယၵ်းၶိုၼ်ႈ ဢၵ်ႊ။ ဢၵ် ဢၵ်ႇ ဢၵ်ႈ ဢၵ်း ဢၵ်ႉ ဢၵ်ႊ။ ၵေႃႈၼၼ်ႉၵေႃႈ တူဝ်လူင်သုတ်းၼၼ်ႉၼႃႇ ၵ ထိုင် ဢ ၼႆႉဝႃႈ ႁႂ်ႈၸီႉ 19 တူဝ်ၼႃႇၼေႃႈ၊ ႁႂ်ႈၸိူဝ်းမုၼ်သူပ်း ႁႂ်ႈၸိူဝ်းဝၢင်းငၢႆႈဢိတ်းၼိုင်ႈၼႆႉ မႃးတူၺ်းၶႅပ်းႁၢင်ႈမၼ်းၶႃႈ။ ၽၵ်းၼႆႉ ၽၵ်း ဢၼ်ၼႆႉတေပဵၼ်ၽၵ်းပၵ်းၶႃႈၼေႃႈ။ ၽၵ်းၼႆႉ ႁဵတ်းႁိုဝ်လေႃး တူဝ်မၼ်းၼႆႉ ၽ ၵ ၽႅတ်ႈ ၸမ်ႈၼႃႈ ၽၵ်းၼႆႉ ပေႃးၶႂ်ႈသႂ်ႇဝႃႈ ပၵ်းၵေႃႈ ပ ၵ ၽႅတ်ႈ ၸမ်ႈတႂ်ႈ ပၵ်ႉၼႆၵေႃႈလႆႈၶႃႈ။ ၽၵ်းပၵ်းၼႆႉ ၽၵ်းပၵ်းလႄႈ ၽၵ်းၵၢတ်ႇ လေႃးၵၼ်ၶႃႈ။ ၽၵ်းပၵ်းၼႆႉၶႃႈၼေႃႈ။ ႁဝ်းလူတူၺ်း တွၼ်ႈၽိုၵ်းလူမၼ်းၶႃႈ ပေႃးၼၼ် တွၼ်ႈၽိုၵ်းလူမၼ်းဝႃႈ လ ဝ ၽႅတ်ႈ ယၵ်းၸမ်ႈ လဝ်ႈ၊ ယ သႂ်ႇ ယၵ်းၸမ်ႈ ယႃႈ၊ လဝ်ႈယႃႈ၊ ယ သႂ်ႇ ယၵ်း ယႃႇ၊ လဝ်ႈယႃႈယႃႇ၊ မ ၵ ၽႅတ်ႈ ၸမ်ႈတႂ်ႈ မၵ်ႉ၊ လဝ်ႈယႃႈယႃႇမၵ်ႉ၊ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ၸ ၵၢင်ႇၶိင်း ၸႂ်၊ ဝႆႉၸႂ်၊ ၼ ၵ ၽႅတ်ႈ ၸမ်ႈၼႃႈ ၼၵ်း၊ ၼ ၵ ၽႅတ်ႈ ၸမ်ႈၼႃႈ ၼၵ်ႉ၊ ဝႆႉၸႂ်ၼၵ်းၼၵ်း။ ဢေသႂ်ႇ ပ သႂ်ႇ ယၵ်းၸမ်ႈ ပေႃႈ၊ ဢေသႂ်ႇ မ ယၵ်းၸမ်ႈ မႄႈ၊ ပေႃႈမႄႈ၊ ၸ င ၽႅတ်ႈ ယၵ်း ၸင်ႇ၊ ပေႃႈမႄႈၸင်ႇ၊ ႁ ၵ ၽႅတ်ႈ ၸမ်ႈတႂ်ႈ ႁၵ်ႉ၊ ပေႃႈမႄႈၸင်ႇႁၵ်ႉ။ ဢေသႂ်ႇ ပ သႂ်ႇ ၸမ်ႈၼႃႈ ပေႃး၊ ၶ တိတ်းသွင် င ၽႅတ်ႈ ၸမ်ႈၼႃႈ ၶူး၊ ပေႃးၶူး၊ သ ဝႆႉၼႃႈ ၽႅတ်ႈ သွၼ်၊ ပေႃးၶူးသွၼ်၊ တ ၵ ၽႅတ်ႈ ၸမ်ႈတႂ်ႈ တၵ်ႉ၊ ပေႃးၶူးသွၼ်တၵ်ႉ။ ယ သႂ်ႇ ယၵ်း ယႃႇ၊ ဢေသႂ်ႇ ပ ပေ၊ ယႃႇပေ၊ ၼ ၵ ၽႅတ်ႈ ၸမ်ႈၼႃႈ ၼၵ်း၊ ယႃႇပေၼၵ်း၊ ၸ ၵၢင်ႇၶိင်း ၸႂ်၊ ယႃႇပေၼၵ်းၸႂ်။ လဝ်ႈယႃႈယႃႇမၵ်ႉ၊ ဝႆႉၸႂ်ၼၵ်းၼၵ်း၊ ပေႃႈမႄႈၸင်ႇႁၵ်ႉ၊ ပေႃးၶူးသွၼ်တၵ်ႉ၊ ယႃႇပေၼၵ်းၸႂ် ၼႆၶႃႈၼေႃႈ။ ဢေႃႈၶႃႈ လူတူၺ်းႁႂ်ႈမၼ်းလူလႆႈၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉၵေႃႈ သုတ်းယဝ်ႉတီႈၼႆႈ ပႃးၵၼ်သွၼ်ထႅင်ႈ တွၼ်ႈ 77 ၶႃႈ။ မႂ်ႇသုင်ၶႃႈ။